မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ ႁၵ်ႉၵူႈၵေႃႉၶႃႈ။ မႂ်ႇသုင်ၶႃႈ။ ၶမ်ႈၼႆႉ ၶႃႈတေဢၢၼ်ႇ မၢႆၽူင်း ဢၼ်တီႈ ၸိူဝ်းပေႃႈမႄႈပီႈၼွင်ႉထၢမ်မႃး ၶႃႈဢမ်ႇပႆႇလႆႈဢၢၼ်ႇ။ ၶမ်ႈၼႆႉ ၶႃႈတေမႃးဢၢၼ်ႇ ၶေႃႈထၢမ် ဢၼ်ပေႃႈမႄႈပီႈၼွင်ႉတႆးၵေႃႉထၢမ်မႃးဝႃႈ မၢႆၽူင်းၶႃႈၸွင်ႇလီ၊ မၢႆၽူင်းၶႃႈပဵၼ်ၸိူင်ႉႁိုဝ်၊ မၢႆၽူင်းၶႃႈၼႆႉၸွင်ႇလီ၊ ပေႃးၸႂ်ႉၸွင်ႇမီးငိုၼ်း၊ ပေႃးၸႂ်ႉၸွင်ႇလွတ်ႈၽေး၊ ဢၼ်ထၢမ်မႃးလွင်ႈမၢႆၽူင်းပဵၼ်ၸိူင်ႉႁိုဝ်ၼေႃႈ။ ထၢမ်မႃးၼမ်ၼမ်ၶႃႈ မိူဝ်ႈၼႆႉ ထၢမ်မႃးၼမ်ၼမ်။ ပေႃးဝႃႈၶႃႈဢၢၼ်ႇမိူဝ်ႈၼႆႉ ပေႃးၶႃႈဢၢၼ်ႇဢမ်ႇယဝ်ႉ မိူဝ်ႈၽုၵ်ႈၶႃႈတေမႃးဢၢၼ်ႇထႅင်ႈ။ ၶႃႈတေသိုပ်ႇဢၢၼ်ႇၵႂႃႇ သိုပ်ႇဢၢၼ်ႇၵႂႃႇ ႁႂ်ႈပေႃးယဝ်ႉ။ ထၢမ်မႃးၼမ်ၼမ်ၶႃႈ။ ပေႃးတိုၵ်ႉၶႂ်ႈႁူႉၵေႃႈ ထၢမ်တူၺ်းလွင်ႈမၢႆၽူင်း တေၸႂ်ႉၸိူင်ႉႁိုဝ် ႁႂ်ႈလွတ်ႈၽေး၊ တေၸႂ်ႉၸိူင်ႉႁိုဝ် ႁႂ်ႈမီးငိုၼ်း၊ တေၸႂ်ႉၸိူင်ႉႁိုဝ် ႁႂ်ႈမီးပိင်ႇၺႃႇ၊ တေၸႂ်ႉၸိူင်ႉႁိုဝ် ႁႂ်ႈမေႃလၢတ်ႈမေႃၸႃ၊ တေၸႂ်ႉၸိူင်ႉႁိုဝ် ႁႂ်ႈမႅၼ်ႈၸွမ်းၼႃႈၵၢၼ်ၸဝ်ႈၵဝ်ႇ။ ပေႃးဝႃႈ သြႃႇႁဝ်းသွၼ်မႃးဝႃႈ မၢႆၽူင်းၼႆႉ မၼ်းၵႂႃႇၽၢႆႇလႂ်ၽၢႆႇၼၼ်ႉ ၼႃႇ၊ မၼ်းၵႂႃႇၽၢႆႇလႂ်ၽၢႆႇၼၼ်ႉ။ ပေႃးပဵၼ်ၵူၼ်းလူဝ်ႇလၢတ်ႈၵႂၢမ်း ပေႃးပဵၼ်ၵူၼ်းၶႂ်ႈလၢတ်ႈၵႂၢမ်း ၶႂ်ႈမေႃလၢတ်ႈမေႃၸႃ ၵေႃႈလူဝ်ႇၸႂ်ႉ 549 ၼႃႇ၊ 549။ ပေႃးပဵၼ်ၵူၼ်းၶႂ်ႈမေႃလၢတ်ႈမေႃၸႃ၊ ပေႃးပဵၼ်ၵူၼ်းၶႂ်ႈမီးပိင်ႇၺႃႇ ၶႂ်ႈမီးတၢင်းႁူႉ ၶႂ်ႈပိင်ႇၺႃႇလီ ၺၢၼ်ႇလီ ၺၢၼ်ႇပိင်ႇၺႃႇလီ ဢွၵ်းဢေႃလီ ပၢႆးဝူၼ်ႉလီ တွင်းၸႃးတွင်းၵိုမ်း ၼႃႇ ၶႂ်ႈတၢင်းႁူႉတေႃႇတွၼ်း ပေႃးၶႂ်ႈတၢင်းႁူႉတူဝ်ႈ ႁႂ်ႈၸႂ်ႉ 154 145၊ 514 415။ ပေႃးၶႂ်ႈပိင်ႇၺႃႇတၢင်းႁူႉတေႃႇတွၼ်း၊ ပေႃးၶႂ်ႈမီးငိုၼ်း ပေႃးၶႂ်ႈလႆႈငိုၼ်း ပေႃးၶႂ်ႈမီးငိုၼ်း ႁႂ်ႈၸႂ်ႉတူဝ်ငိုၼ်း။ တူဝ်ငိုၼ်းဢၼ်ဝႃႈၼၼ်ႉၵေႃႈ 424 626 828 878 969 656 ၸိူဝ်းၼႆႉပဵၼ်တူဝ်မီးငိုၼ်း။ ၼႂ်းသၢမ်တူဝ် ၸုမ်းမၼ်းမီးငိုၼ်းၼၼ်ႉပဵၼ် 1689 1688 1689 159 789 289 456။ ဢၼ်ၼႆႉၸုမ်းသၢမ်တူဝ် ပဵၼ်ၸုမ်းဢၼ်မီးငိုၼ်း။ ၸုမ်းသီႇတူဝ် 8789 8289 6395 4289 6289 8289။ 6159 51688 51689 ပဵၼ်ၼႂ်းၸုမ်းသီႇတူဝ် ၸုမ်းမၼ်းမီးငိုၼ်း။ ပေႃးၶႂ်ႈၵႃႉၶၢႆလီ လၢတ်ႈသင်ၵေႃႈပိူၼ်ႈသိုဝ်ႉ ဢုပ်ႇသင်ၵေႃႈပိူၼ်ႈသိုဝ်ႉ လွင်ႈၵႃႉလွင်ႈၶၢႆ လွင်ႈသိုဝ်ႉလွင်ႈၶၢႆ ပေႃးၶႂ်ႈၵႃႉၶၢႆ ၽၢႆႇလၢတ်ႈထႅဝ်ၵေႃႈ ႁႂ်ႈပိူၼ်ႈသိုဝ်ႉ ဢၼ်ၼၼ်ႉသမ်ႉပဵၼ် 6249 6249။ ဢၼ်ၼႆႉၼႆႉ ပေႃးႁဝ်းလၢတ်ႈႁၢင်ႈႁႂ်ႈပိူၼ်ႈ ပေႃးႁဝ်းလၢတ်ႈသႂ်ႇ ၵူၼ်းဢၼ်ႁဝ်းဢုပ်ႇၼၼ်ႉ ႁႂ်ႈမၼ်းသိုဝ်ႉ ၶူဝ်းဢၼ်ႁဝ်းၶႂ်ႈၶၢႆပၼ်မၼ်းၼႃႇ။ ဢၼ်ၼႆႉပဵၼ်တူဝ်ၼပ်ႉ လၢတ်ႈႁေၵေႃႈ ႁႂ်ႈၶဝ်သိုဝ်ႉၶူဝ်းၶၢႆ ဢၼ်ႁဝ်းၶႂ်ႈၶၢႆပၼ်ၶဝ်လႆႈ။ 6249 ၼႃႇ လၢတ်ႈဢဝ်ႁႂ်ႈပိူၼ်ႈသိုဝ်ႉ။ ငိုၼ်းဢၼ်ၵွၼ်ႈယႂ်ႇၼႃႇ မႃးတူၺ်းငိုၼ်းၵွၼ်ႈယႂ်ႇ 7824 7824 ပိူၼ်ႈႁွင်ႉဝႃႈ ၸုမ်းငိုၼ်းၵွၼ်ႈယႂ်ႇ မိူၼ်ၵၼ်။ 53249 53246 53245 ၸိူဝ်းၼႆႉၵေႃႈ ငိုၼ်းၵွၼ်ႈယႂ်ႇ ပေႃးၶႂ်ႈႁူႉဝႃႈ ငိုၼ်းၵွၼ်ႈယႂ်ႇ ငိုၼ်းၵွၼ်ႈယႂ်ႇ လႆႈမႃးၼမ် လႆႈယိပ်းၼမ် လႆႈႁွမ်ၼမ် လႆႈၸူႉၼမ် ၵဵပ်းလႆႈၼမ် ၸူႉလႆႈၼမ် ႁွမ်လႆႈၼမ် ၼၼ်ႉပိူၼ်ႈႁွင်ႉဝႃႈ ငိုၼ်းၵွၼ်ႈယႂ်ႇ ၵွပ်ႈပိူဝ်ႈမႃးၼမ်။ ပေႃးမၼ်းမႃးၼမ် ၸႂ်ႉဢမ်ႇသဵင်ႈ ၸၢႆႇဢမ်ႇသဵင်ႈၼႃႇ ပေႃးမႃးၼမ်။ တူဝ်ၼပ်ႉ ပုၼ်ႈတႃႇ ၸဝ်ႈသၢင်ႇ မုၼ်ၸၢင်း မုၼ်ၸဝ်ႈၶဝ် လူဝ်ႇလႆႈၸႂ်ႉတူဝ်ၼပ်ႉ 599 995 959 159 1599။ ပေႃးဝႃႈ ၸဝ်ႈဢၼ်ယူႇၼႂ်းသိၼ် မိူၼ်ၼင်ႇ ၸဝ်ႈသၢင်ႇ မုၼ်ၸၢင်း မုၼ်ၸဝ်ႈၶဝ်ၼၼ်ႉ ၶဝ်ၸဝ်ႈ ယူႇၼႂ်းပႃႇရမီႇၼႃႇ မီးပႃႇရမီႇ မုၼ်ၸဝ်ႈ မုၼ်ၸၢင်း ၸဝ်ႈသၢင်ႇ ၸႂ်ႉလႆႈမိူၼ်ၵၼ်ၼႃႇ 5995 959 995 599 1599 9519 9159 ၸႂ်ႉလႆႈမိူၼ်ၵၼ်။ ပေႃးဝႃႈ ၸဝ်ႈဢၼ်ပဵၼ် ၸဝ်ႈသၢင်ႇ မုၼ်ၸၢင်းၶဝ်ၸဝ်ႈၼႆႉ ယူႇ ႁႂ်ႈပႃႇရမီႇ ဢမ်ႇၼၢတ်ႈ ၶိုၼ်ႈယႂ်ႇမႂ်ႇသုင် ႁႂ်ႈပႃႇရမီႇတိူဝ်းတွၼ်း ပႃႇရမီႇဢမ်ႇၼၢတ်ႈ တေလႆႈႁိူဝ်ႈႁိူင်းပိူင်းသႂ် ထႅင်ႈမဵဝ်းၼိုင်ႈ ပေႃးၸႂ်ႉတူဝ်ၼပ်ႉ 9599 ၵူၼ်းဢၼ်ၸႂ်ႉတူဝ်ၼပ်ႉၸိူင်ႉၼႆၵေႃႈ သမႃႇထိလီ သမႃႇထိလီ ၸႂ်ၵေႃႈၵတ်းယဵၼ် ၸႂ်ၵေႃႈပဵၼ်ၸႂ်ထမ်းတြႃး တဵမ်ၼွၵ်ႈတူဝ်ၼႂ်းတူဝ် ပဵၼ်ၸႂ်ထမ်းတြႃး တၢင်းႁဵတ်းတၢင်းသၢင်ႈ တၢင်းဝူၼ်ႉ ၵေႃႈပဵၼ်ၸႂ်ထမ်းတြႃး ပေႃးလၢတ်ႈဢွၵ်ႇမႃး ၵေႃႈပဵၼ်လွၼ်ႉၵႅၼ်ႇထမ်းတြႃး ပေႃးတေႁူႉသင် ၵေႃႈႁူႉတႄႉတႄႉ ပေႃးတေႁဵၼ်းႁူႉသင် ၵေႃႈႁဵၼ်းႁူႉတႄႉတႄႉ ႁူႉထိုင်လွၼ်ႉထိုင်ၵႅၼ်ႇ ႁူႉထိုင်ၵႅၼ်ႇထႄႉ လွၼ်ႉၵႅၼ်ႇမၼ်း ပေႃးဝႃႈမီး 95 59 599 9599 1599 ၸိူဝ်းၼႆႉ ပေႃးႁဵၼ်းႁူႉထမ်းတြႃးၼႆၵေႃႈ ၶဝ်ႁဵၼ်းႁူႉထိုင်လွၼ်ႉထိုင်ၵႅၼ်ႇ တႄႉတႄႉၼႃႇ။ ၶဝ်ပဵၼ်ၵူၼ်းဢၼ် ဝႃႇသၼႃႇ ပႃးၸႂ် ၽၢႆႇတၢင်းႁဵၼ်းႁူႉ မဵဝ်းဢၼ်လိုၵ်ႉလပ်ႉ လွင်ႈ ၵၢၼ်ႁဵၼ်းႁူႉ ၼႂ်းလွၼ်ႉၵႅၼ်ႇထမ်းတြႃးၸဝ်ႈ။ ပေႃးဝႃႈႁဝ်းပဵၼ်တၵႃႇ ပေႃးႁဝ်းပဵၼ်တၵႃႇ ပေႃးႁဝ်းႁၵ်ႉမုၼ်ၸဝ်ႈႁဝ်း ပေႃးႁဝ်းႁၵ်ႉမုၼ်ၸၢင်းႁဝ်း ပေႃးႁဝ်းႁၵ်ႉၸဝ်ႈသၢင်ႇႁဝ်း ပေႃးႁဝ်းပဵၼ်တၵႃႇဢၼ်ႁၵ်ႉ လႄႈ ၼႂ်းၸႂ်ၶႂ်ႈႁႂ်ႈၸဝ်ႈႁဝ်းၼၼ်ႉ ယူႇၼႂ်းသႃႇသၼႃႇ ႁဵတ်းတၢင်းလီ ၵူႈၶိင်ႇၵူႈယၢမ်း ၸဵမ်တၢင်းၼႃႈ ၸဵမ်တေႃႇၼႃႈ လႄႈ လပ်ႉလင်။ မိူဝ်ႈၵူၼ်းႁၼ်ၵေႃႈ ႁဵတ်းမိူၼ်ၼၼ်၊ မိူဝ်ႈၵူၼ်းဢမ်ႇႁၼ်ၵေႃႈ ႁဵတ်းမိူၼ်ၼၼ်။ ပိူၼ်ႈႁွင်ႉဝႃႈ တေႃႇၼႃႈ လႄႈ လပ်ႉလင် မိူၼ်ၵၼ်။ ပေႃးႁဝ်းပဵၼ်တၵႃႇ ဢၼ်ၶႂ်ႈႁႂ်ႈမုၼ်ၸဝ်ႈႁဝ်း ပဵၼ်ၵူၼ်းဢၼ် တေႃႇၼႃႈႁဝ်း လႄႈ လပ်ႉလင်ႁဝ်းၼႆႉ မိူၼ်ၵၼ်ၼႆႉ။ ပေႃးႁဝ်းၶႂ်ႈႁႂ်ႈမုၼ်ၸဝ်ႈပႃးၼၼ်ႉ မုၼ်ၸၢင်းပႃးၼၼ်ႉ ၶႂ်ႈႁႂ်ႈမၼ်းယူႇၼႂ်းထမ်းတြႃး တင်ႈတႄႇတေႃႇၼႃႈလပ်ႉလင် ၼႃႇ ႁႂ်ႈၸဝ်ႈယူႇၼႂ်းထမ်းတြႃး လႆႈလီၼၼ်ႉ ႁဝ်းၶႃႈတၵႃႇၼႆႉ သိုဝ်ႉလူႇမၢႆၽူင်း မိူၼ်ၸိူင်ႉၼင်ႇလုင်းသြႃႇလၢတ်ႈၼႆႉ သိုဝ်ႉလူႇမုၼ်ၸဝ်ႈ သိုဝ်ႉလူႇမုၼ်ၸၢင်း သိုဝ်ႉလူႇၸဝ်ႈသၢင်ႇ ႁႂ်ႈၶဝ်လႆႈၸႂ်ႉတူဝ်ၼပ်ႉ 9599၊ 9159၊ 95199 ႁႂ်ႈၶဝ်ၸဝ်ႈလႆႈၸႂ်ႉၸိူင်ႉၼၼ် ၶဝ်ၸဝ်ႈတေပဵၼ်ၸဝ်ႈဢၼ်ၽိူၵ်ႇၸိုၼ်ႈၶၢဝ်သႂ် ၼႂ်းသိၼ်ထမ်း ၼႂ်းဝိၼႄး ၶႅမ်ႉလႅပ်ႈ ၸဵမ်မိူဝ်ႈတေႃႇၼႃႈႁဝ်း လႄႈ မိူဝ်ႈလပ်ႉတႃႁဝ်း။ ပေႃးႁဝ်းႁၵ်ႉၶဝ်ၸဝ်ႈ ႁဝ်းၵေႃႈလူဝ်ႇဢဝ်ၸႂ်သႂ်ႇ ၸွႆႈၶဝ်ၸဝ်ႈ။ ပေႃးဝႃႈ ပႂ်ႉၶဝ်ၸဝ်ႈ ၵႂႃႇသိုဝ်ႉၵေႃႉလဵဝ်ၼႆ ၶဝ်ၸဝ်ႈ ယူႇၼႂ်းသင်ႇၵၢၼ်းႁေ တေၵႂႃႇလိူၵ်ႈ ၶႂ်ႈလႆႈမၢႆၽူင်းၸိူင်ႉၼႆၼႆ ၶဝ်ၵေႃႈဢမ်ႇႁတ်းၼႃႇ ၶဝ်ဢၢႆၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးႁဝ်းႁူႉထိုင်ဝႃႈ ၶႂ်ႈႁႂ်ႈၸဝ်ႈသြႃႇႁဝ်း ၶႂ်ႈႁႂ်ႈမုၼ်ၸၢင်းႁဝ်း ယူႇၼႂ်းဝိၼႄး ၶႅမ်ႉၶႅမ်ႉၼႆၵေႃႈ ႁဝ်းၵေႃႈသိုဝ်ႉ ၸိူင်ႉၼႆလူးၼႃႇ၊ သိုဝ်ႉမိူၼ်ၸိူင်ႉလုင်းသြႃႇလၢတ်ႈၼႆႉ လူႇတၢၼ်း။ တူဝ်ၼပ်ႉ ဢၼ်ပဵၼ် ရႁၢၼ်းၸဝ်ႈ မုၼ်ၸဝ်ႈ ၸဝ်ႈသၢင်ႇ ၸဝ်ႈၸၢင်း ဢမ်ႇလီၸႂ်ႉ မိူၼ်ၼင်ႇတူဝ်ၼပ်ႉ 38၊ 58၊ 18၊ 38၊ 58၊ 18 ၼႆႉ ယႃႇပေပၼ်မုၼ်ၸဝ်ႈၸႂ်ႉ၊ ယႃႇပေပၼ်မုၼ်ၸၢင်းၸႂ်ႉ၊ ယႃႇပေပၼ်ၸဝ်ႈသၢင်ႇၸႂ်ႉ။ တူဝ်ၼပ်ႉၸိူဝ်းၼႆႉၼႆႉ ထၢတ်ႈႁဵတ်းႁႂ်ႈ ပဵၼ်ၵူၼ်း ပရိယႄႇမႃႇယႃႇ ၼမ်ၵႂႃႇ မိူၼ်ၼင်ႇဢၢႆႈၸွၵ်ႇၸၢင်ႈပႅတ်ႉ၊ မိူၼ်ၸိူင်ႉဢၢႆႈၸွၵ်ႇၸၢင်ႈပႅတ်ႉ။ မၼ်းတေမိူၼ်ၵၼ်ၵူႈတူဝ်ႁႃႉၼႆတႄႉ မၼ်းမိူၼ်ၵၼ်။ ပေႃးပဵၼ် 58 တႄႉ မိူၼ်ဢၢႆႈၸွၵ်ႇၸၢင်ႈပႅတ်ႉလီလီ။ ပေႃးပဵၼ် 38 တႄႉ မၼ်းတေ ထႅင်ႈမဵဝ်း မၼ်းတေႁဵတ်းႁႂ်ႈ ၶႂ်ႈဢွၵ်ႇႁႅင်းၼႃႇ၊ ၶႂ်ႈဢွၵ်ႇႁႅင်းၼႃႇ။ ပေႃးပဵၼ်ၵူၼ်းဢၼ်ၶႂ်ႈမီး ၶႂ်ႈမီးၵၢမ်ႈယႂ်ႇယႂ်ႇၼႆႉ ၶႂ်ႈမီးၶႅၼ်ယႂ်ႇ ဢူၵ်းယႂ်ႇ ၼႃႇ ပဵၼ်ၸိူင်ႉၼႆ ၸႂ်ႉ 38။ ၶဝ်လူဝ်ႇလဵၼ်ႈ ႁႂ်ႈဢူၵ်းၶဝ်ၼႆႉယႂ်ႇ ႁႂ်ႈၶႅၼ်ၶဝ်ယႂ်ႇ ဢၼ်ၼၼ်ႉ 38။ ၵွပ်ႈပိူဝ်ႈၼၼ် ဢမ်ႇလီပၼ် မၼ်းၸဝ်ႈ မၼ်းၸၢင်ႈၸႂ်ႉ။ 18 သမ်ႉ ႁႅင်းလႄႈ ဢမ်ႇလူဝ်ႇပၼ်မၼ်းၸၢင်ႈၸႂ်ႉ ဢမ်ႇလူဝ်ႇပၼ်မၼ်းၸဝ်ႈၸႂ်ႉ။ 18 ၼႆႉ ၼႂ်းၽဝၸၢတ်ႈပၢၼ်ၼႆႉ လပ်းသိင်ႇၽိတ်း မိူၼ်ၵူၼ်းလႆႈပႆတၢင်းၵၢင်ၶိုၼ်း ဢမ်ႇမီးၽႆး၊ လိူၼ်ၵေႃႈလပ်းသိင်ႇ ၽႆးၵေႃႈဢမ်ႇမီး။ လၢမ်းသႃႇယၢင်ႈၵႂႃႇ တေယဵပ်ႇၺႃးမၢၵ်ႇႁိၼ်ႁႃႉ ယဵပ်ႇၺႃးမႆႉႁႃႉ ယဵပ်ႇၺႃးလုၵ်းႁႃႉ ယဵပ်ႇၺႃးတေႃႁႃႉ ဢမ်ႇႁၼ် ပႆၵႂႃႇၼႂ်းလပ်းသိင်ႇမိူၼ်ၼၼ်။ သဵင်ႈၵႃႈ သင်ဝႃႈပဵၼ်ၵူၼ်း သတိလီ မီးဝီႇရိယလီသေတႃႉၵေႃႈ တေပဵၼ်ၵူၼ်းဢၼ် ဢမ်ႇသိုဝ်ႈယူဝ်းတေႃႇတူဝ်ၸဝ်ႈၵဝ်ႇ၊ ပဵၼ်ၵူၼ်းၸဝ်ႈၵဝ်ႇၶိုၼ်းလႅၼ်တူဝ်ၸဝ်ႈၵဝ်ႇ၊ ဢမ်ႇၼၼ်ၵေႃႈ ၺႃးတၵႃႇလႅၼ် ၺႃးတပႄးလႅၼ် ၺႃးပူႇၵျွင်းလႅၼ် ၺႃးၵူၼ်းဢၼ်ႁူႉၸၵ်းမႃးလႅၼ်မႃးပႅတ်ႉ ၼႆႉ ၸင်ႇဝႃႈ လွင်ႈဢမ်ႇသိုဝ်ႈဢမ်ႇယူဝ်းၼႆႉ ၵိူတ်ႇပဵၼ်တီႈတူဝ်ႁဝ်းလႄႈ ပဵၼ်တီႈပိူၼ်ႈမႃးသႂ်ႇၸပ်းႁဝ်း။ ၵွပ်ႈပိူဝ်ႈၼၼ် တူဝ်ၼပ်ႉ 1881 ၵေႃႈ ဢမ်ႇလီပၼ်ၸဝ်ႈသၢင်ႇ မုၼ်ၸၢင်း မုၼ်ၸဝ်ႈၸႂ်ႉလႃးလႃး။ မၼ်းတေႁဵတ်းႁႂ်ႈၶဝ်ၸဝ်ႈပဵၼ်ၵူၼ်းမဵဝ်းၼၼ်ႉၵႂႃႇၼႃႇ။ မိူဝ်ႈၸႃႇတိတႄႉပဵၼ်ၵူၼ်းလီယူႇ၊ မိူဝ်ႈၸႃႇတိတႄႉပဵၼ်ၵူၼ်းလီယူႇၼႃႇ။ ပေႃးႁိုင်မႃး ပေႃးၸႂ်ႉတူဝ်ၼပ်ႉၸိူင်ႉၼႆၼႆႉ ၵွပ်ႈပိူဝ်ႈႁႅင်းထၢတ်ႈတူဝ်ၼပ်ႉၼၼ်ႉ ဢဝ်ပဵၼ်လႄႈ ၶဝ်ၸဝ်ႈတေပဵၼ်ၵူၼ်းဢၼ် မေႃပႅတ်ႉမေႃလႅၼ် ဢမ်ႇသိုဝ်ႈဢမ်ႇယူဝ်း ပဵၼ်ၸိူင်ႉၼၼ်ၵႂႃႇ။ ၼႆႉပဵၼ်ၶိုၼ်ႈၸွမ်းထၢတ်ႈတူဝ်ၼပ်ႉၼႃႇ။ ႁႅင်းထၢတ်ႈတူဝ်ၼပ်ႉ ပေႃးၶႂ်ႈႁူႉ ႁႂ်ႈထၢမ်လုင်းသလႃႇ ဢမ်ႇလႆႈသဵင်ႈငိုၼ်းၼႃႇ ထၢမ်မႃးလႆႈ။ ႁႂ်ႈမႅၼ်ႈၸွမ်းၼႃႈၵၢၼ် လၢတ်ႈၼႄပႃး ၼႃႈၵၢၼ်သင် ႁဵတ်းၵၢၼ်သင်ၼႆ လၢတ်ႈၼႄပႃး။ ပေႃးဢမ်ႇလၢတ်ႈၼႄပႃး မၼ်းတေဢမ်ႇမႅၼ်ႈၼႃႈၵၢၼ်ၵေႃႈမီး။ ပေႃးလွင်ႈတူဝ်ၼပ်ႉၼႆႉ ႁႂ်ႈထၢမ်သလႃႇၵွၼ်ႇ ၸင်ႇၵွႆႈၸႂ်ႉၼႃႇ။ ပေႃးထၢမ်သလႃႇႁေၸႂ်ႉ မၼ်းတေမႅၼ်ႈၸွမ်းၼႃႈၵၢၼ်ႁဝ်း။ တူၺ်းဢဝ်ၶႃႈ ၵမ်းၼႆႉ မီး 0948534351 ဢၼ်ၼႆႉလီၶႃႈဢေႃႈ ၼႃႇ ဢၼ်ၼႆႉလီဢေႃႈ။ 0635252884 ဢၼ်ၼႆႉၵေႃႈလီၶႃႈဢေႃႈ။ ပေႃးမီး တူဝ်ပႅတ်ႇ ပေႃးမီးတူဝ်ပႅတ်ႇၼႆႉ ပွင်ႇဝႃႈ ႁတ်းႁၢၼ် လႅတ်းသႅဝ်း ႁတ်းႁၢၼ် လႅတ်းသႅဝ်း မၢၵ်ႈမီး မီးငိုၼ်း ၼႃႇ။ 0631285059 ဢၼ်ၼႆႉ သုၼ်ၼမ်ၼႃႇ။ ထႅင်ႈဢၼ်ၵေႃႈ 12 ၼႆႉ ပိူၼ်ႈၸႂ်ႉ လွႆၽုၺ်း ဢိူင်ႇဝၢၼ်ႈၸၢတ်ႈ ဢၼ်ၼႆႉ လႅၵ်ႈမႂ်ႇၼႃႇ ႁႃမႂ်ႇ။ ယိင်းသႅင် 0975849754 8 ဢၼ်ၼႆႉ ၸႂ်ႉလႆႈၶႃႈ ၸႂ်ႉလႆႈ။ 094 တၼ်းႁၼ်ၼေႃႈ။ 9459 ဢၼ်ၼႆႉလီၶႃႈ။ 098794 ၵေႃႈ ဢမ်ႇတၼ်းႁၼ် 0828634730 ဢၼ်ၼႆႉ ႁႃမႂ်ႇၶႃႈ ဢမ်ႇလီ။ 0994681120 ဢၼ်ၼႆႉ ႁႃမႂ်ႇၶႃႈ ဢမ်ႇလီ။ ႁႃမႂ်ႇတင်းသွင်ဢၼ်ၼႃႇ။ 0642203413 ဢၼ်ၼႆႉ ႁႃမႂ်ႇၶႃႈ။ တူၺ်းၼႆႉ တူဝ်ယႂ်ႇဢိတ်း။ 0916885886 ဢၼ်ၼႆႉ လီၶႃႈ။ 1688 ၼႆႉ ပဵၼ်ၵူၼ်းမီးငိုၼ်းၼမ်။ 1688 ၼိုင်ႈ ပဵၼ်ထီႉၼိုင်ႈ၊ ႁူၵ်း ငၢႆႈၵူႈမဵဝ်းၼႃႇ၊ ပႅတ်ႇ ပဵၼ်ၵူၼ်းမီးၼႃႇ၊ ပႅတ်ႇ ပဵၼ်ၵူၼ်းမီး ပဵၼ်သထေးၼၼ်ႉၼႃႇၼေႃႈ။ 0961985339 ဢၼ်ၼႆႉ လီၶႃႈ။ 062321674 ဢၼ်ၼႆႉ မီး 67 ႁႃမႂ်ႇ။ 0648246846 ဢၼ်ၼႆႉ လီၶႃႈ။ 0817516584 ဢၼ်ၼႆႉ ဢဝ်ပႅတ်ႈႁႂ်ႈ ႁႃမႂ်ႇၶႃႈ။ 0633369635 ဢၼ်ၼႆႉၵေႃႈ ၶႅမ်ႉမႃး လီၶႃႈၼႆႉ။ 0991573260 ဢၼ်ၼႆႉ ဢမ်ႇလီၼႃႇ ဢဝ်ပႅတ်ႈ ႁႃမႂ်ႇ။ ယိၼ်းၸူမ်းၼမ်ၼမ်ၶႃႈ ပေႃႈသြႃႇ။ 0642203413 ဢၼ်ၼႆႉ ႁႃမႂ်ႇၶႃႈ။ 0629613627 ဢၼ်ၼႆႉ ႁႃမႂ်ႇၶႃႈ။ 0958564268 ဢၼ်ၼႆႉ လီၶႃႈ။ 0994277281 ဢၼ်ၼႆႉ ဢမ်ႇလီ ႁႃမႂ်ႇ ႁႃမႂ်ႇ ႁႃမႂ်ႇၶႃႈၼေႃႈ။ 0987948863 ဢၼ်ၼႆႉ လီၶႃႈ။ ႁႃႉ ၼၢင်းယဵၼ် 0633358550 ၼေႃႈ။ သုၼ်ၼမ်ၼႃႇၶႃႈ။ ပေႃးၵႂႃႇသိုဝ်ႉၼႆ ဢဝ်သုၼ်တူဝ်လဵဝ်ၵူၺ်း။ 0954536871 ဢၼ်ၼႆႉလီၶႃႈ။ 0815716584 ဢၼ်ၼႆႉႁႃမႂ်ႇၶႃႈ။ 09677640 လႄႈၵေႃႈ 421 ဢၼ်ၼႆႉႁႃမႂ်ႇၶႃႈ။ 0613594134 ဢၼ်ၼႆႉႁႃမႂ်ႇ။ 0617904902 ဢၼ်ၼႆႉႁႃမႂ်ႇၶႃႈ။ 0994272281 ဢၼ်ၼႆႉႁႃမႂ်ႇၶႃႈ။ 0926285506 ဢၼ်ၼႆႉႁႃမႂ်ႇၶႃႈ။ 0618964645 ဢၼ်ၼႆႉ မီး 18 18 ပိူၼ်ႈၸႂ်ႉ ဢဝ် 8 ႁႂ်ႈႁႃမႂ်ႇၶႃႈ။ 0988298389 ဢၼ်ၼႆႉလီၶႃႈ။ 0978768925 ဢၼ်ၼႆႉမၼ်းလီ ဢဝ် 8 ႁႂ်ႈ။ 0615657836 ဢၼ်ၼႆႉလီၶႃႈ။ 0642203413 ဢၼ်ၼႆႉႁႃမႂ်ႇၶႃႈ။ 0629613627 ဢၼ်ၼႆႉႁႃမႂ်ႇၶႃႈ။ 0622824178 ဢၼ်ၼႆႉလီၶႃႈ။ 0615657836 ဢၼ်ၼႆႉလီၶႃႈ။ 0655711534 ဢၼ်ၼႆႉၵေႃႈလႆႈ ၸႂ်ႉလႆႈ။ 0996088539 ၼႃႇ ဢဝ် 8 ႁႂ်ႈၵေႃႈႁႃမႂ်ႇၼေႃႈ။ 0619021116 ဢဝ် 8 ႁႂ်ႈႁႃမႂ်ႇ။ 0923738322 ႁႃမႂ်ႇၶႃႈ။ 0629342239 ပတ်းတူဝ်ငိုၼ်းၼႆႉ ႁႃထႅင်ႈဢၼ်။ 0976334698 ဢၼ်ၼႆႉမၼ်းလီ ႁႃမႂ်ႇၼႃႇ။ 0824096159 ဢၼ်ၼႆႉႁႃမႂ်ႇၶႃႈ။ 0984945686 ဢၼ်ၼႆႉလီဢေႃႈ။ 0994085686 ဢၼ်ၼႆႉႁႃမႂ်ႇၶႃႈ။ 0949498957 ဢၼ်ၼႆႉလႆႈၶႃႈ ၸႂ်ႉလႆႈ။ 0988988992 ဢၼ်ၼႆႉလီဢေႃႈ။ 097 ၵႂႃႇတေႃႇၶႃႈ ၸႂ်ႈမႅၼ်ႈၼႃႇ 097 0978920841 ႁႃမႂ်ႇၶႃႈ။ 0896839614 ဢၼ်ၼႆႉလီၶႃႈ။ 0998787579 ဢၼ်ၼႆႉလႆႈၶႃႈ ဢၼ်ၼႆႉလီၶႃႈ။ 0978585562 ဢၼ်ၼႆႉလီၶႃႈ။ 0996289182 ဢၼ်ၼႆႉမၼ်းလီ ႁႃမႂ်ႇ။ 0823158831 ဢၼ်ၼႆႉႁႃမႂ်ႇၶႃႈ။ 0992986883 ၼေႃႈ ဢၼ်ၼႆႉၸႂ်ႉလႆႈၶႃႈ။ ၸူမ်းၼမ်ၼမ်ၶႃႈ တီႈပေႃႈသြႃႇတူၺ်းပၼ်ၶႃႈ ယိၼ်းၸူမ်းၶႃႈ။ 0946180257 ဢၼ်ၼႆႉႁႃမႂ်ႇၶႃႈ။ 0636744532 ဢၼ်ၼႆႉႁႃမႂ်ႇၶႃႈ ႁႃမႂ်ႇ။ 0850371248 ဢၼ်ၼႆႉႁႃမႂ်ႇ။ 0994085686 ဢၼ်ၼႆႉႁႃမႂ်ႇ။ 0954917495 ဢၼ်ၼႆႉလီဢေႃႈ။ 0991277167 ဢၼ်ၼႆႉႁႃမႂ်ႇၶႃႈ။ 0637405657 ယဝ်ႉၵေႃႈ 76 ၼႆႉ ႁႃမႂ်ႇၶႃႈ ဢမ်ႇလီ။ 0951246543 ႁႃမႂ်ႇၶႃႈ။ 0976334698 ၼႃႇ ဢၼ်ၼႆႉမီး 76 ဢႃႇ ႁႃမႂ်ႇၶႃႈ။ 0628850289 ၼႃႇ မီး 0 ပိူၼ်ႈတႆး ႁႃမႂ်ႇၶႃႈ။ 0977656876 ဢၼ်ၼႆႉ ႁႃမႂ်ႇၶႃႈ။ 0991686114 ဢၼ်ၼႆႉလီဢေႃႈ။ 0967788114 ဢၼ်ၼႆႉ ႁႃမႂ်ႇၶႃႈ။ 0951235634 ဢၼ်ၼႆႉ ဢဝ်ပႅတ်ႈႁႂ်ႈ ႁႃမႂ်ႇ။ တီႈလုင်းသြႃႇဢွၵ်ႇမႃးလၢတ်ႈၼႆႉ တၢင်းယိူင်းဢၢၼ်း တၢင်းမုင်ႈမွင်း ၶႂ်ႈႁႂ်ႈပေႃႈမႄႈပီႈၼွင်ႉ ၶိုတ်းတၼ်းပိူၼ်ႈ လွင်ႈပၢႆးမၢၵ်ႈမီး။ ပေႃးႁဝ်းတေသိုဝ်ႉၽူင်းမႃးၸႂ်ႉ ႁဝ်းၵေႃႈလူဝ်ႇသိုဝ်ႉၼမ်ႇပၢတ်ႈၽူင်းဢၼ်လီမႃးၸႂ်ႉ။ ပေႃးဝႃႈ ၼမ်ႇပၢတ်ႈၽူင်းလီ ပိူၼ်ႈၵေႃႈဝႃႈ တူဝ်ၼပ်ႉလီ တူဝ်ၵၼၢၼ်းလီ မၼ်းတေမႃးၸွႆႈႁဵတ်းႁႂ်ႈၵူၼ်းၸႂ်ႉမၼ်းၼၼ်ႉ ၸႂ်လီ မီးသမႃႇထိလီ ယူႇလီ လွတ်ႈၽေး မီးလၢပ်ႈ ႁဵတ်းၵၢၼ်ငၢၼ်းၶိုၼ်ႈယႂ်ႇ ဢမ်ႇႁိူဝ်ႉ ဢမ်ႇယၢပ်ႇ လႆႈငိုၼ်းမႃးငၢႆႈငၢႆႈ လႆႈငိုၼ်းမႃးၵေႃႈ လႆႈၵဵပ်းလႆႈ ၸူႉလႆႈ ႁွမ်လႆႈၼႃႇ။ ပေႃးဝႃႈ တူဝ်ၼပ်ႉဢမ်ႇလီ ပေႃးတူဝ်ၼပ်ႉဢမ်ႇလီၼႆႉ မၼ်းတေမႃးပိၵ်ႉလၢပ်ႈ မိူၼ်ၼင်ႇၵူၼ်းဢၼ်ပိူၼ်ႈယုမ်ႇယမ်ဝႃႈ မၢင်ၵေႃႉၼႆႉ ပိူၼ်ႈယုမ်ႇယမ်ဝႃႈ မဵဝ်းလႂ်ၶဝ်ႈဢမ်ႇထုၵ်ႇ မဵဝ်းၼၼ်ႉပိၵ်ႉလၢပ်ႈၼႆ ပိူၼ်ႈၵႆႉဝႃႈ ၵႂၢမ်းတႆးႁဝ်းၼႆႉၼႃႇ မဵဝ်းလႂ်ၶဝ်ႈဢမ်ႇထုၵ်ႇ မဵဝ်းၼၼ်ႉမႃးပိၵ်ႉလၢပ်ႈၼႆ ပိူၼ်ႈၵႆႉဝႃႈၵႄႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼႂ်းတူဝ်ၼပ်ႉၼႆႉ မီး 10 တူဝ်ၼႃႇ ပေႃးၼႂ်းမိူင်းတႆးၼႆႉ မီး 11 တူဝ်ၼႃႇ 11 တူဝ် ၼႂ်းမိူင်းတႆးၼႆႉ။ ပေႃးမိူင်းထႆးၼႆႉ မီး 10 တူဝ်။ ဢၼ်ပိူၼ်ႈပဵၼ်ၵူၼ်းမီးၼႃႇ ၼိုင်ႈပိူၼ်ႈပဵၼ်ၵူၼ်းမီး ၼိုင်ႈပိူၼ်ႈတူၺ်းၶႃႈ။ ၼိုင်ႈပဵၼ်ၵူၼ်းမီးၵေႃႈ ၼိုင်ႈပိူၼ်ႈတူၺ်းၶႃႈၼႃႇ ပိူၼ်ႈတူၺ်းဢၼ်လီႁဵတ်းၸႂ်ႉ။ ၵူၼ်းမီးၶဝ်ၼႆႉ ၶဝ်ဢုပ်ႇၵၼ်ၶႃႈ။ ၵူၼ်းမီး တေႃႇၵူၼ်းမီး ၶဝ်ဢုပ်ႇၵၼ်။ ပိူၼ်ႈဝႃႈ မေႃႈတွင်း လေႃႇမေႃႈတွင်း ၼႆ ပိူၼ်ႈဝႃႈၼၼ်။ ၵူၼ်းမီးတင်းၵူၼ်းမီးၼႆႉ ၶဝ်ႁဵတ်းၵေႃႉၵၼ် ၶဝ်ဢုပ်ႇၵၼ်ၶႃႈၼႃႇ။ ပေႃးဝႃႈ ဢီႈသင်ၶၢႆလီ ဢီႈသင်ၶၢႆမျၢတ်ႈ လူင်းဢလၢင်းၸိူင်ႉႁိုဝ်လႆႈမျၢတ်ႈၼမ်ၼႆ ၶဝ်ဢုပ်ႇၵၼ်ၼေႃႈ ၵူၼ်းမီးတေႃႇၵူၼ်းမီးၼႆႉ။ ပေႃးဝႃႈ ၶဝ်လႆႈၸႂ်ႉမၢႆၽူင်း မဵဝ်းလႂ်ဢၼ်လီၼႆ ၶဝ်ၵေႃႈလၢတ်ႈၵၼ်။ မိူဝ်ႈပူၼ်ႉမႃးပဵၼ် 10 ပီပၢႆၼၼ်ႉၼႃႇ မိူဝ်ႈပူၼ်ႉမႃး 10 ပီပၢႆၼႆႉ တူဝ်ၼပ်ႉ 789 289 1688 456 159 ၸိူဝ်းၼႆႉ မၼ်းၵေႃႈဢမ်ႇၵႃႈယႂ်ႇၶႃႈ။ ၵူၺ်းၵႃႈ ၶဝ်ႁူႉၶႃႈ သထေးၼႆႉၼႃႇ ၶဝ်ႁူႉ။ ႁဝ်းၶႃႈၸႂ်ႉ မိူဝ်ႈပူၼ်ႉမႃးၼၼ်ႉ ႁဝ်းၶႃႈၸႂ်ႉ ပူၼ်ႉမႃးမွၵ်ႈ 10 ပီ 10 ပီပၢႆၼႆႉၼေႃႈ ႁဝ်းၵေႃႈထၢမ်ၶဝ် ၶဝ်တႅမ်ႈႁႂ်ႈၵေႃႈႁေႃႇဝႆႉ ၶဝ်တႅမ်ႈႁႂ်ႈႁေႃႇဝႆႉ။ ႁဝ်းသမ်ႉဢၢၼ်ႇတူၺ်းလိၵ်ႈၼၼ်ႉလႄႈ ၶဝ်တႅမ်ႈဝႆႉဝႃႈ ဝိူဝ်းၸိူဝ်းၼႆႉ ပဵၼ်ဝိူဝ်းသၢမ်ၵူၵ်းၼႆဝႃႈ ၶဝ်တႅမ်ႈၸိူင်ႉၼၼ်ၼႃႇ။ ႁဝ်းၵေႃႈဢမ်ႇႁူႉတီႈပွင်ႇၼႃႇၼေႃႈ။ သမ်ႉႁၼ်ထႅင်ႈဝႃႈ ဝိူဝ်းၸိူဝ်းၼႆႉ ပဵၼ်ဝိူဝ်းမင်းၵွၼ်းၼႆ ၶဝ်တႅမ်ႈဝႆႉၸိူင်ႉၼၼ် လိၵ်ႈထႆးၼႆႉ။ ၵမ်းၼႆႉ ၵေႃႈႁဝ်းၶႃႈဢမ်ႇႁူႉတီႈပွင်ႇၼႃႇ မိူဝ်ႈၵူႈပွၵ်ႈ။ ႁဝ်းသမ်ႉထၢမ်တူၺ်းၵႃႈဢႃႈ ႁဝ်းဝႃႈ ၵႃႈႁိုဝ် ဝိူဝ်းၸိူဝ်းၼႆႉၼႆႉ ၶဝ်သမ်ႉလၢတ်ႈဝႃႈ 2000 ဢိူဝ်ႈ 2000။ မိူဝ်ႈပူၼ်ႉမႃး တဵမ်မိူဝ်ႈ 10 ပီၼၼ်ႉၼႃႇ ၵႃႈ 2000 2000 ဢၼ်ဝႃႈ 2000 ငိုၼ်းထႆးၼႆႉ ႁဝ်းၶႃႈသမ်ႉ ၵွပ်ႈပိူဝ်ႈဢမ်ႇႁူႉတီႈပွင်ႇလႄႈ ႁဝ်းဢမ်ႇသိုဝ်ႉ။ ႁဝ်းၶႃႈသိုဝ်ႉၸႃႉလႂ်ၼႆ သိုဝ်ႉၸႃႉ 20 ဝၢတ်ႇၼႃႇ သိုဝ်ႉၸႃႉ 20 ဝၢတ်ႇ။ မိူဝ်ႈၵွၼ်ႇၼႆႉ 20 ဝၢတ်ႇၶႃႈ။ ၵမ်းၼႆႉ တေႃႈလဵဝ်ၼႆႉ 50 ဝၢတ်ႇယဝ်ႉၶႃႈ ၸိူင်ႉၼၼ်ၼႃႇ။ သိုဝ်ႉဢၼ်ထမ်ႇမတႃႇၼႆႉၼႃႇ ထမ်ႇမတႃႇၼႆႉ 50 ဝၢတ်ႇယဝ်ႉ တေႃႈလဵဝ်ၼႆႉ။ မိူဝ်ႈၵူႈပွၵ်ႈၼႆႉ 20 ဝၢတ်ႇၶႃႈၼႃႇ မိူဝ်ႈၵွၼ်ႇၼႆႉ မိူဝ်ႈပူၼ်ႉမႃး 10 ပီပၢႆၼၼ်ႉ။ မိူဝ်ႈၼၼ်ႉ ႁဝ်းၶႃႈၸႂ်ႉၼႆႉ 1 ၼႃးထီးၼႆႉ 25 ဝၢတ်ႇ ပေႃးထူဝ်းၼိုင်ႈပွၵ်ႈၼႆႉၼႃႇ မိူင်းပေႃႇမႂ်ႇၼႃႇ ၶိူင်ႈၵေႃႈၵႃႈၼႃႇ ၶိူင်ႈ 30000 ႁႂ်ႈၼႃႇ ႁမ်ႉၶႂ်ႈပိူၼ်ႈၸႂ်ႉ ႁမ်ႉၶႂ်ႈၸႂ်ႉ ၵေႃႈၵႂႃႇသိုဝ်ႉ ဢမ်ႇႁူႉတီႈပွင်ႇၼႃႇ ဢမ်ႇႁူႉတီႈပွင်ႇ သိုဝ်ႉၸိူင်ႉၼၼ်ၼႃႇ။ ဢိူဝ်ႈ ၵေႃႈၼၼ်ႉၼႃႇ ၶဝ်လုင်းသရႃႇမိူင်းလီ ၶုၵ်းၸႂ်လႆႈတူဝ်ၵဝ်ႇဝႃႈ မိူဝ်ႈပူၼ်ႉမႃး 10 ပီပၢႆၼၼ်ႉ ၶႃႈၵေႃႈဢမ်ႇႁူႉတီႈပွင်ႇမၼ်းၶႃႈ။ ၶႃႈဢမ်ႇႁူႉမဵဝ်းမၼ်း ပေႃးဝႃႈ ၶႃႈၵေႃႈၸႂ်ႉမၢႆၽူင်း 0987895 ဢမ်ႇၸႂ်ႈ 0985330906 ၸႂ်ႉမႃး 10 ပီ မိူဝ်ႈၼၼ်ႉၼႆႉ ဢမ်ႇႁူႉၸၵ်းမဵဝ်းၶႃႈၼႃႇ။ ပဵၼ်တၢင်းပဵၼ်ၶႃႈ ဢိူဝ်ႈ ပဵၼ်တၢင်းပဵၼ် ပဵၼ်တၢင်းပဵၼ်ႁေၵေႃႈ ၵႂႃႇၸူးပိူၼ်ႈတူၺ်းၶႃႈ ၵႂႃႇၸူးပိူၼ်ႈတူၺ်းဝႃႈပဵၼ်သင်ၼႆၼႃႇ။ ပိူၼ်ႈၵေႃႈတၵ်ႉမႃးဝႃႈ ပဵၼ်ယွၼ်ႉမၢႆၽူင်းသူၼႆႉ ဢိူဝ်ႈၼႃႇ။ မိူဝ်ႈလုင်းသြႃႇပဵၼ်မိူဝ်ႈပွၵ်ႈပုၼ်ႉၼႆႉ ၶူၼ်ႁူဝ်ၼႆႉႁွၵ်ႇမူတ်းၶႃႈ။ မၼ်းႁွၵ်ႇၵူၺ်းမၼ်းၶႃႈၼႃႇ ၶူၼ်ႁူဝ်ၼႆႉႁွၵ်ႇမူတ်း ၶၢဝ်မူတ်းၶႃႈ။ လုင်းသြႃႇၵေႃႈ ယွမ်းၵေႃႈဢမ်ႇယွမ်း ပွႆႇႁွၵ်ႇၶႃႈၼၼ်ႉ တင်းႁွၵ်ႇတင်းႁူင်ႈဢႃႈ။ သၽႃႇဝမၼ်းၼၼ်ႉ လုင်းသြႃႇဝႃႈၼႆ ၵေႃႈယဝ်ႉဢႃႈ။ ၵေႃႈၼႆ လုင်းသြႃႇသမ်ႉ ပိူၼ်ႈတၵ်ႉဝႃႈ ႁႂ်ႈပိၼ်ႇဝိူဝ်းၼႃႇ လုင်းသြႃႇၵေႃႈပိၼ်ႇဝိူဝ်းၼႃႇ။ ဝိူဝ်းဢၼ်လုင်းသြႃႇၸႂ်ႉ မိူဝ်ႈပိၼ်ႇဢွၼ်တၢင်းသုတ်းၼႆႉ 0949515624 တိုၵ်ႉမီးတေႃႇတေႃႈလဵဝ်။ ဢၼ်သိုဝ်ႉမႃး 24000 သိုဝ်ႉမႃးၸႂ်ႉ ၸႂ်ႉတေႃႇတေႃႈလဵဝ် မီးတေႃႇတေႃႈလဵဝ် ဢၼ်ၼၼ်ႉၵေႃႈၼႃႇ။ မိူဝ်ႈလဵဝ် ပေႃးမၼ်းယူႇယူႇၵေႃႈ ၶိုၼ်း ၶူၼ်ႁူဝ်ၵေႃႈ ၶိုၼ်းလီမႃး ၶိုၼ်းလမ်ႁင်းၵူၺ်း။ ၶႃႈဢမ်ႇယွမ်းသင် ၶူၼ်ႁူဝ်ၶႃႈၼႆႉ ၶႃႈဢမ်ႇယွမ်းသင် မၼ်းၶၢဝ်ၵူၺ်းမၼ်း မၼ်းၶိုၼ်းလမ်ၵူၺ်းမၼ်းၼႃႇ။ ယွမ်းၵေႃႈဢမ်ႇယွမ်း တိုၼ်းပွႆႇမၼ်းပဵၼ်သၽႃႇဝၸိူင်ႉၼႆ။ ယဝ်ႉၵေႃႈ ယေႃးၵႃႇဢၼ်တီႈပဵၼ်ႁူဝ်ၶဝ်ႇၸဵပ်း မိူဝ်ႈၵူႈပွၵ်ႈ ပဵၼ်ႁူဝ်ၶဝ်ႇၸဵပ်း မၼ်းၵေႃႈႁၢႆၵႂႃႇၵေႃႉလဵဝ်မၼ်းၼႃႇ။ ပဵၼ်တွင်ႉၸဵပ်းၵေႃႈ ႁၢႆၵႂႃႇၵေႃႉလဵဝ်မၼ်း။ ၶူၼ်ႁူဝ်ၵေႃႈ လမ်မႃးၵေႃႉလဵဝ်မၼ်း။ ဢမ်ႇလႆႈလႅၼ်ၽႂ်ႁေၵေႃႉၼႃႇ မႃးတူၺ်းၸမ်ၸမ်ဢႃႈ။ တႄႇမၼ်းႁွၵ်ႇၼမ်ၼႃႇၵေႃႈ ဢၼ်ႁွၵ်ႇ တႄႇပေႃးယူႇၵႆတူၺ်းၵေႃႈ တိုၵ်ႉလမ်၊ တႄႇပေႃးယူႇၸမ်ၸမ် တူၺ်းၸမ်ၸမ်ၵေႃႈ ႁွၵ်ႇၼမ်ၼႃႇ။ ဢႃႇယု 60 ဢဝ်လႄႈၼေႃႈ သၽႃႇဝမၼ်းၼႃႇ။ ၵွပ်ႈပိူဝ်ႈၸိူင်ႉၼၼ်ၼႃႇ မၢႆၽူင်းၼႆႉ ၶႂ်ႈႁႂ်ႈပေႃႈမႄႈပီႈၼွင်ႉၶဝ် ၸႂ်ႉဢၼ်လီၼႃႇ။ ပေႃးႁဝ်းၶႃႈဝႃႈ ႁဝ်းလူဝ်ႇႁၵ်ႉတူဝ်ၵဝ်ႇ ဢိူဝ်ႈ ၼႃႇ ၵႂၢမ်းၶေႃႈၼႆႉၼႆႉ ယႃႇပေၵႂႃႇႁၵ်ႉပိူၼ်ႈၼႃႇ ႁႂ်ႈႁၵ်ႉတူဝ်ၵဝ်ႇၼႆႉလႄႈ။ လၢႆးႁဵတ်းၸိူင်ႉႁိုဝ်လႃႇ ဝႃႈႁၵ်ႉတူဝ်ၵဝ်ႇ ၵေႃႈဝႃႈ ၼမ်ႇပၢတ်ႈၽူင်းဢၼ်ၸဝ်ႈၵဝ်ႇၸႂ်ႉၼႆႉ ၸဝ်ႈၵဝ်ႇလႆႈယိပ်းမၼ်း တင်းဝၼ်းတင်းဝၼ်းၶႃႈ။ တင်ႈတႄႇလုၵ်ႉမႃးၼေႃႈ တင်ႈတႄႇလုၵ်ႉမႃးၼႆႉ ယိပ်းယူႇတႃႇသေႇၶႃႈၼႃႇၼႆႉ။ တင်ႈတႄႇလုၵ်ႉမႃးၼႆႉ ယိပ်းၸပ်းမိုဝ်းဝႆႉတႃႇသေႇၶႃႈၼႃႇ။ ၵႂႃႇတၢင်းလႂ်ၵေႃႈ ၵႂႃႇၸွမ်း ၵႂႃႇတၢင်းလႂ်ၵေႃႈ ၵႂႃႇၸွမ်းၶႃႈ။ သႂ်ႇထူင်ၵႂႃႇၸွမ်းတူၺ်းၶႃႈၼႆႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်ႁဝ်းလႆႈဢဝ်ၸပ်းတူဝ်ႁဝ်းတႃႇသေႇၼၼ်ႉ ႁဝ်းလူဝ်ႇၸႂ်ႉဢၼ်လီၶႃႈဢေႃႈ။ လိူၵ်ႈၸႂ်ႉဢၼ်လီၼႃႇ။ မၼ်းဢမ်ႇၸႂ်ႈဢၵျူဝ်းတႃႇလုင်းသြႃႇ မၼ်းဢမ်ႇၸႂ်ႈဢၵျူဝ်းတႃႇလုင်းသြႃႇ မၼ်းပဵၼ်ဢၵျူဝ်းတႃႇသူၸဝ်ႈၵမ်းလဵဝ်ၶႃႈဢေႃႈ။ ပဵၼ်ဢၵျူဝ်းတႃႇတူဝ်သူၸဝ်ႈၵူၺ်း ပဵၼ်ၽွၼ်းလီတႃႇတူဝ်သူၸဝ်ႈၵူၺ်း တီႈၶႃႈမႃးလၢတ်ႈၼႆႉ။ ၶႃႈႁဝ်းလၢတ်ႈ ႁႂ်ႈသူၸဝ်ႈႁၵ်ႉတူဝ်ၵဝ်ႇ ႁႂ်ႈသူၸဝ်ႈႁၵ်ႉၶိုၼ်းတူဝ်သူၸဝ်ႈဢေႃႈ။ ႁႂ်ႈမေႃလူလွမ်လုမ်းလႃး တူၺ်းၶိုၼ်းတူဝ်ၸဝ်ႈၵဝ်ႇ ႁႂ်ႈၸဝ်ႈၵဝ်ႇၼႆႉ ယူႇလီၵိၼ်ဝၢၼ်ၼႃႇ။ လုင်းသြႃႇ ပိၼ်ႇပၼ် ၸဝ်ႈသြႃႇၵျွင်းၵမ်ႇမထၢၼ်း တီႈၼမ်ႉၶမ်း တီႈမိူင်းတႆးပုၼ်ႉ။ မိူဝ်ႈလဵဝ်ၼႆႉ ယေႃးၵႃႇၸဝ်ႈႁၢႆဢႃႈ။ မိူဝ်ႈၼၼ်ႉ မၼ်းၸဝ်ႈပဵၼ်တၢႆၽၢၵ်ႇဝႃႈ ပဵၼ်တၢႆၽၢၵ်ႇ။ တၵႃႇမၼ်းသိုဝ်ႉမႃးလူႇၶႃႈ သိုဝ်ႉမႃးလူႇ မၢႆၽူင်းၼႆႉပဵၼ် 7077 ၶႃႈၼႆႉ။ 7077 ႁႄႉ မီးၼႂ်းၵၢင်ၶႃႈ။ မၼ်းၸဝ်ႈၵေႃႈ ဢမ်ႇႁူႉၸၵ်းမဵဝ်း တင်ႈတႄႇတၵႃႇသိုဝ်ႉလူႇၼႆႉ မၼ်းၵေႃႈၸႂ်ႉၼၼ်ႉၼႃႇ ၸႂ်ႉ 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 ၵေႃႈၼႆ ပဵၼ်ယေႃးၵႃႇ ယူႇတီႈၼမ်ႉၶမ်းႁႄႉၵေႃႈ သိုပ်ႇသၢႆမႃးၸူးလုင်းသြႃႇ ၼႃႇ သိုပ်ႇသၢႆမႃးၸူးလုင်းသြႃႇ ယူႇၵျွင်းၵမ်ႇမထၢၼ်းဝႃႈ။ ပေႃးသူၸဝ်ႈယူႇၼမ်ႉၶမ်းၼႆႉ ႁူႉၸၵ်းမူတ်းၶႃႈ။ မၼ်းၸဝ်ႈထူဝ်းမႃးထၢမ်ဝႃႈ ႁဝ်းၼႆႉပဵၼ်ႁၢင်ႈႁူဝ်တၵႃႇ ပဵၼ်ၶိုၼ်ႈပဵၼ်ၶႅင် ၼႆဝႃႈ ပဵၼ်ၶိုၼ်ႈပဵၼ်ၶႅင် ပႆဢမ်ႇလႆႈ ၼႆဝႃႈ။ ၵမ်းၼႆႉ လုင်းသြႃႇၵေႃႈဝႃႈ ၸဝ်ႈသြႃႇၶႃႈ ၵိူတ်ႇဝၼ်းႁင်ၶႃႈ ဢသၢၵ်ႈၵႂ်ႈၶႃႈ။ လုင်းသြႃႇတူၺ်းပႄႇတၢင်ၸဝ်ႈလီယူႇ။ ၸဝ်ႈသြႃႇႁဵတ်းၵၢၼ်သင်ၼႆ ၼင်ႈတြႃး ယူႇၵျွင်းၵမ်ႇမထၢၼ်း ၼႆဝႃႈ။ ၼင်ႈတြႃးၼမ်လိူဝ်ပိူၼ်ႈ ၼႆဝႃႈ။ မိူဝ်ႈလဵဝ်တႄႉ ပဵၼ်ယေႃးၵႃႇတႄႉ ဢမ်ႇၼင်ႈလႆႈ။ လုင်းသြႃႇၵေႃႈဝႃႈ ၸဝ်ႈသြႃႇႁဝ်းၸႂ်ႉမၢႆၽူင်းဢၼ်ၼႆႉမႃးလၢႆပီယဝ်ႉ။ မၼ်းၸဝ်ႈဝႃႈ တင်ႈတႄႇတၵႃႇသိုဝ်ႉမႃးလူႇၼႆႉယဝ်ႉ၊ တင်ႈတႄႇပိူၼ်ႈၸႂ်ႉၵၼ်မႃးၼႆႉယဝ်ႉ၊ ၸႂ်ႉဢၼ်ၼႆႉဢၼ်လဵဝ် ပဵၼ်ႁိုဝ်လႃႇၼႆ။ ပိူဝ်ႇထူဝ်းၸဝ်ႈသြႃႇၼႆႉ ပဵၼ်ယေႃးၵႃႇ တင်ႈတႄႇၸႂ်ႉ 707 မႃးၼႆႉ ၵူၼ်ႈၵူၼ်ႈၶိုၼ်ႈၶိုၼ်ႈ ၼဵတ်းၼဵတ်းၼႃၼႃ ၶႃၶႅင်ဢႅဝ်ၸဵပ်း ဝေႇတၼႃႇၼႆႉ ၼမ်ၼႃ ၸွင်ႇၸႂ်ႈၼႆ။ ၸဝ်ႈသြႃႇဝႃႈ ပဵၼ်ၼၼ်တႄႉ ၼႆဝႃႈ။ ၵူႈပွၵ်ႈၼႆႉ ၼင်ႈ 2 ၸူဝ်ႈမူင်းၵေႃႈလႆႈ ၼင်ႈတြႃးၼႃႇ၊ တေႃႈလဵဝ်တႄႉ ဢမ်ႇလႆႈၼႃႇ၊ ၶႃၶႅင် ၼဵတ်းၼဵတ်းၼႃၼႃ ပေႃးၼင်ႈႁိုင်ၵေႃႈ ဢမ်ႇပႆလႆႈဢႃႈ။ တေႃႈလဵဝ်တႄႉ ပဵၼ်ၼႃႇ ဢမ်ႇလုၵ်ႉၵႂႃႇလႂ်လႆႈ။ ပေႃးၵႂႃႇၵေႃႈ လႆႈတဝ်ႉမႆႉၵႂႃႇၼႆ ၼႆဝႃႈ၊ တဝ်ႉႁႂ်ႈလၢၵ်ႈၵႂႃႇ လၢၵ်ႈၵႂႃႇၼႆ ပဵၼ်ၶႅင်ပႅတ်ႈလူၺ်ႈတၵႃႇၼႆ။ ၵမ်းၼႆႉ ၶႃႈၵေႃႈယူႇတီႈၼႆႈ လၢတ်ႈမိူဝ်းဝႃႈ ၸဝ်ႈသြႃႇၵႂႃႇသိုဝ်ႉမၢႆၽူင်းဢၼ်မႂ်ႇလႄႈ ၶႃႈတေလိူၵ်ႈပၼ်။ မၼ်းၸဝ်ႈၵေႃႈ ၸႂ်ႉတၵႃႇၶဝ်ၵႂႃႇသိုဝ်ႉ ႁႄႉၵေႃႈ သိုပ်ႇၽူင်းမႃးလၢတ်ႈလုင်းသြႃႇ လုင်းသြႃႇလိူၵ်ႈပၼ်ၼႃႇ။ ယေႃးၵႃႇၸဝ်ႈ ႁၢႆၶိုၼ်းယဝ်ႉ တေႃႈလဵဝ်ၼႆႉၼႃႇ။ ၼႆႉ ပေႃးသူၸဝ်ႈယူႇၼႂ်းမိူင်းတႆးၵေႃႈ ၸွင်ႇၸႂ်ႈတႄႉၼႆ သူၸဝ်ႈမိူဝ်းထၢမ်တႄႉလႄႈၼႃႇ၊ မိူဝ်းထၢမ်တႄႉ ႁွတ်ႈၵျွင်းၵေႃႈလႆႈ။ မၢႆၽူင်းဢၼ်လႂ် လုင်းသြႃႇမိူင်းလီ လႅၵ်ႈပၼ်ၸဝ်ႈသြႃႇႁဝ်း ပဵၼ်ၶိုၼ်ႈပဵၼ်ၶႅင် သမ်ႉပေႃးႁၢႆၼၼ်ႉ ဢၼ်လႂ်ၼႆ မိူဝ်းထၢမ်တႄႉလႄႈ။ ၼႆႉၼႃႇ ၸွင်ႇမၼ်းလၢၵ်ႇလၢႆးႁိုဝ် သူၸဝ်ႈဝႃႈ၊ ၸွင်ႇမၼ်းလၢၵ်ႇလၢႆးႁိုဝ်။ လၢၵ်ႇလၢႆးၶႃႈ လုင်းသြႃႇဝႃႈတႄႉ။ မၢႆၽူင်းၼႆႉ မၼ်းပဵၼ်ထၢတ်ႈ၊ ပေႃးႁဝ်းလၢတ်ႈတေႃႇၵၼ်ၼႆႉ မၼ်းပဵၼ်ၾႆး ပဵၼ်သဵၼ်ႈလူင်းၶိုၼ်ႈၵႂႃႇတီႈလၢဝ်ၵျူဝ်ႇတူႉပုၼ်ႉ၊ လုၵ်ႉတီႈလၢဝ်ၵျူဝ်ႇတူႉႁေလႄႈ ပဵၼ်ၾႆး ပဵၼ်သဵၼ်ႈ ပဵၼ်သဵၼ်ႈလူင်းမႃးၸူးတီႈၶိူင်ႈႁဝ်းၼႆႉ တီႈၽူင်းႁဝ်းၼႆႉ ႁဝ်းၸင်ႇၵွႆႈလၢတ်ႈတေႃႇၵၼ်လႆႈလူး။ မၼ်းၾႆးသျွတ်ႉၼႃႇ၊ မၼ်းမိူၼ်ၸိူင်ႉသၢႆႁူင်းႁႆး မိူၼ်ၸိူင်ႉသၢႆၽၢပ်ႈမႅပ်ႈ ဢၼ်ႁဝ်းလႆႈႁၼ် ပေႃးၾူၼ်တူၵ်း ၽၢပ်ႈမႅပ်ႈ ၽႅပ်ႉၼႆႉ ၽၢပ်ႈၽႃပလၢင်ႇၼႆၼၼ်ႉၼႃႇ။ ၵူၺ်းၵႃႈ ဢၼ်ၼၼ်ႉပဵၼ်သၢႆၽၢပ်ႈမႅပ်ႈ။ ၵူၺ်းၵႃႈ ဢၼ်ၼႂ်းၽူင်းႁဝ်းၼႆႉသမ်ႉ ပေႃးႁဝ်းထူဝ်းႁႃၵၼ် သိုပ်ႇၽူင်းႁႃၵၼ်သမ်ႉ မၼ်းၵေႃႈမီးသၢႆၾႆး ၶိုၼ်ႈမိူဝ်းၵႂႃႇတီႈၵျူဝ်ႇတူႉပုၼ်ႉ ႁပ်ႉဢဝ်တီႈၵျူဝ်ႇတူႉႁေ ၶိုၼ်ႈလူင်းမႃးၸူးၶိူင်ႈႁဝ်းႁေ ၸင်ႇၵႂႃႇၸူးၶိူင်ႈၵေႃႉၼၼ်ႉႁေၼႆ ႁဝ်းၸင်ႇၵွႆႈလၢတ်ႈတေႃႇၵၼ်လႆႈ။ ႁဝ်းယူႇတီႈလႂ် လၢတ်ႈတေႃႇၵၼ်ၵေႃႈ ၵႆၵေႃႈယဝ်ႉ ၸမ်ၵေႃႈယဝ်ႉ မိူၼ်ၼႆဢႃႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃႈမႄႈပီႈၼွင်ႉၶဝ် တင်ႈသတိ မီးသမႃႇထိ ထွမ်ႇဢၼ်လုင်းသြႃႇလၢတ်ႈႁေၵေႃႈ လႅၵ်ႈဢဝ်ႁင်းၵူၺ်း ႁႂ်ႈၽႂ်ၵူၺ်းမၼ်း။ ႁႂ်ႈႁၵ်ႉတူဝ်ၸဝ်ႈၵဝ်ႇလႄႈ ယႃႇပေၵႂႃႇႁၵ်ႉပိူၼ်ႈ။ ႁၵ်ႉတူဝ်ၸဝ်ႈၵဝ်ႇၼႆႉ ထီႉၼိုင်ႈ၊ လုမ်းလႃးတူဝ်ၸဝ်ႈၵဝ်ႇၼႆႉ ထီႉၼိုင်ႈ။ ႁႂ်ႈၸဝ်ႈၵဝ်ႇလႆႈပဵၼ်ၵူၼ်းဢၼ် ပၢႆးယူႇလီၶႅမ်ႉ ယူႇလီၵိၼ်ဝၢၼ် မီးႁႅင်း။ ပေႃးတူဝ်ၸဝ်ႈၵဝ်ႇ ယူႇလီၵိၼ်ဝၢၼ် မီးႁႅင်းၵေႃႈ ႁဵတ်းၵၢၼ်လႆႈ၊ ပေႃးတူဝ်ၸဝ်ႈၵဝ်ႇ ႁဵတ်းၵၢၼ်လႆႈၵေႃႈ မီးငိုၼ်း။ ပေႃးတူဝ်ၸဝ်ႈၵဝ်ႇၼႆႉ ဢမ်ႇယူႇလီတႄႉ မီးငိုၼ်းၵေႃႈ ဢမ်ႇၸၢင်ႈသိုဝ်ႉၵိၼ်ႁၢင်ႈလူင်။ ၵွပ်ႈပိူဝ်ႈၸိူင်ႉၼၼ်လႄႈ လုင်းသြႃႇယူႇတီႈၼႆႈ တိုၵ်းသူၼ်း ႁႂ်ႈတိုၼ်ႇတူဝ်ၵၼ် ႁူႉၸၵ်းႁၵ်ႉတူဝ်ၵဝ်ႇ လုမ်းလႃးတူဝ်ၵဝ်ႇ။ ဢၼ်လႂ်လီ ဢဝ်မႃးသႂ်ႇတူဝ်ၵဝ်ႇ၊ ဢၼ်လႂ်ၸွႆႈတူဝ်ၵဝ်ႇလႆႈ ဢဝ်မႃးၸွႆႈတူဝ်ၵဝ်ႇ။ ပုၼ်ႈတႃႇတူဝ်ၵဝ်ႇ တေမီးတၢင်းသုၶ ၶျၢမ်းသႃႇ မင်ႇၵလႃႇလီ မင်ႇၵလႃႇမျၢတ်ႈ။ မီးပႃႇရမီႇ မီးဢမ်ႇၼၢတ်ႈ လၢတ်ႈသင်ၵေႃႈ ႁႂ်ႈပိူၼ်ႈထွမ်ႇသူပ်းဢဝ်ၵႂၢမ်း ႁႂ်ႈၺၢၼ်ႇလီ ပိင်ႇၺႃႇလီ ႁႂ်ႈမီးပိင်ႇၺႃႇတူဝ်းတွၼ်း ႁႂ်ႈမီးပၢႆးယူႇလီၶႅမ်ႉ ၵႂႃႇတၢင်းလႂ်ၵေႃႈ ႁေႃႈၵႃးႁေႃႈလူတ်ႉၵေႃႈ ႁႂ်ႈလွတ်ႈၽေး ယႃႇပေၺႃးၽေး ဢၼ်ပိူၼ်ႈဝႃႈ ၽေးၵိုင်ႉၵၢင်ႉ လူတ်ႉတမ် လူတ်ႉပိၼ်ႈ လူတ်ႉလူမ်ႉ တူၼ်ႈမႆႉလူမ်ႉ သဝ်ၾႆးလူမ်ႉ ၾႃႉၽႃႇ ၽေးတၵ်ႉၵၽေး ယႃႇပေႁႂ်ႈၺႃးၼၼ်ႉ သူၸဝ်ႈသိုဝ်ႉမၢႆၽူင်းလီလီဝႆႉ ၸပ်းတူဝ်ႁင်းၽႂ်ႁင်းမၼ်း။ သြႃႇႁဝ်းၶႃႈ လၢတ်ႈႁဝ်းၶႃႈဝႃႈ ၸႂ်ႉတူဝ်ၼပ်ႉၼႆႉ ႁႂ်ႈၸႂ်ႉ 899 မၼ်းၸဝ်ႈၸိူင်ႉၼၼ် မၼ်းၸဝ်ႈဝႃႈၸိူင်ႉၼႆ 899 998 989 ၼႆႉ ႁႂ်ႈၸႂ်ႉဝႆႉၼႆဝႃႈ မၼ်းၸဝ်ႈဝႃႈ။ ပေႃးဝႃႈ ဢထိပ်ႉပႄႇ ပွင်ႇဝႃႈ ပဵၼ်ၶုၼ်ႁေႃၶမ်းၼႆဝႃႈ ဢထိပ်ႉပႄႇၼႃႇ ပွင်ႇဝႃႈ ပဵၼ်ၶုၼ်ႁေႃၶမ်း။ တူဝ်ၼပ်ႉ 899 တူဝ်ၼပ်ႉ 998 တူဝ်ၼပ်ႉ 989 ၼႆႉ ပဵၼ်ၶုၼ်ႁေႃၶမ်းၼႃႇ ဢထိပ်ႉပႄႇ။ ပေႃးလႆႈငိုၼ်းၵေႃႈလႆႈၼမ် ဢၵျၢမ်ႇႁဝ်းၵေႃႈ ဢၵျၢမ်ႇယႂ်ႇ ၸႂ်ႁဝ်းၵေႃႈ မိူၼ်ၼင်ႇၶုၼ်ႁေႃၶမ်း။ ပေႃးႁဝ်းၵႂႃႇလႂ်ၼႆႉ ႁဝ်းဢမ်ႇၵူဝ်ၽႂ် ႁဝ်းဢမ်ႇၵူဝ်ၽႂ်။ ၶုၼ်ႁေႃၶမ်းၼႆႉ ၵူၼ်းၼမ်တဵမ်တၢင်းၵေႃႈ မၼ်းၸဝ်ႈဢမ်ႇၵူဝ်ၽႂ် မၼ်းၸဝ်ႈပႆလူင်းၵႂႃႇ။ ၵူၼ်းဢၼ်ပႂ်ႉႁပ်ႉတွၼ်ႈၸွမ်းတၢင်းၼၼ်ႉ သွင်ၽၢၵ်ႇၶၢင်ႈတၢင်း ၽၢႆႇသၢႆႉၽၢႆႇၶႂႃ ပိူၼ်ႈၵေႃႈၽွမ်ႉၵၼ်ႁပ်ႉတွၼ်ႈ မၼ်းၸဝ်ႈၵေႃႈဢမ်ႇၵူဝ်ၽႂ်ၼႃႇ။ ၵွပ်ႈပိူဝ်ႈၸဝ်ႈႁဝ်းပဵၼ်ၸဝ်ႈႁေႃၶမ်းၼႃႇ မီးၼမ်ႉၸႂ်မၼ်ႈၵိုမ်း မိူၼ်ၼင်ႇမၢၵ်ႇႁိၼ်လူင်ၼၼ်ႉၼႃႇ ထၢတ်ႈၸႂ်မၼ်ႈၵိုမ်း။ ၵွပ်ႈပိူဝ်ႈၸိူင်ႉၼၼ် ၵူၼ်းႁဝ်းၵူႈၵေႃႉ လုင်းသြႃႇၵေႃႈယူႇတီႈၼႆႈ လၢတ်ႈသူၸဝ်ႈယဝ်ႉ သူၸဝ်ႈၵေႃႈ ၵႂႃႇသိုဝ်ႉၸႂ်ႉၶႃႈလူး 899 998 ဢမ်ႇၼၼ်ၵေႃႈ 989 ၼႃႇ သိုဝ်ႉၸႂ်ႉၶႃႈလူး။ ႁႂ်ႈသူၸဝ်ႈလႆႈ ၵႂႃႇတၢင်းလႂ်ၵေႃႈလွတ်ႈၽေး ပေႃးလႆႈငိုၼ်းၵေႃႈလႆႈငိုၼ်းၼမ် ထၢတ်ႈၸႂ်ၵေႃႈဢမ်ႇၵူဝ်ၽႂ်ၼႃႇ။ ဢၼ်တၢင်းၵူဝ်ၼႆႉလႃႈ ႁဵတ်းႁႂ်ႈၵၢၼ်ဢမ်ႇဢွင်ႇၼႆႉ။ ပေႃးၽႂ်မီးၸႂ်ၵူဝ် ႁဵတ်းၵၢၼ်သင်ဢမ်ႇဢွင်ႇလႆႈ ပေႃးမီးၸႂ်ၵူဝ်။ ၵူၼ်းဢၼ်ဢမ်ႇမီးၸႂ်ၵူဝ်ၼၼ်ႉၼေႃႈ ႁဵတ်းသင်ၵေႃႈဢွင်ႇလႆႈၵူႈမဵဝ်း။ ယႃႇပေၵူဝ်သင်ႁေမဵဝ်းၼႃႇ။ ပေႃးၵူၼ်းၼင်ႈတြႃးၼႃႇ ပေႃးၵူၼ်းၼင်ႈတြႃး ပေႃးၸဵပ်းဢႅဝ်ၸဵပ်းတူဝ်မႃးၵေႃႈ မၼ်းၶၢမ်ႇလႆႈ မၼ်းၵူဝ်ဝႃႈ ဢႃႈ လႆႈၸဵပ်းႁႅင်းၼႃႇ မၼ်းၵူဝ် မၼ်းမီးၸႂ်ၵူဝ်ႁေ မၼ်းတူင်ႉႁေ ဢမ်ႇလႆႈတြႃးလႆႈၼႃႇ။ လွင်ႈၵူဝ်ၼၼ်ႉၼႃႇ မၼ်းတေႁဵတ်းႁႂ်ႈၵူၼ်းႁဝ်းဢမ်ႇၶိုၼ်ႈယႂ်ႇ ႁဵတ်းႁႂ်ႈၵူၼ်းႁဝ်းဢမ်ႇထိုင်တီႈလႆႈ တၢင်းၵူဝ်ၼႆႉ။ ႁဝ်းႁဵတ်းသင်ၵေႃႈ ယႃႇပေႁႂ်ႈမီးၸႂ်ၵူဝ်ၼႃႇ။ ႁႂ်ႈတူဝ်ႁဝ်းၼႆႉ ယုမ်ႇတူဝ်ႁဝ်းဝႃႈ ႁဝ်းမီးသတိ ႁဝ်းမီးသမႃႇထိၼႃႇ။ ပေႃးတူဝ်ႁဝ်းမီးသတိ ပေႃးတူဝ်ႁဝ်းမီးသမႃႇထိ ႁႂ်ႈဢဝ်ၸႂ်ႉသတိသမႃႇထိႁေလႄႈ ႁဵတ်းၵၢၼ်ၵႂႃႇ ဢမ်ႇဝႃႈၵၢၼ်သင်ၼႃႇ လွတ်ႈၽေးလႆႈ ၵႂႃႇတၢင်းလႂ်ၵေႃႈလွတ်ႈၽေးလႆႈ ၵွပ်ႈပိူဝ်ႈႁဝ်းမီးသတိ မီးသမႃႇထိ ၵိုၵ်းတူဝ်ႁဝ်းတႃႇသေႇ။ ၵူၼ်းၵႂႃႇလႂ်ၵေႃႈ ႁႂ်ႈမီးသတိ၊ ၵူၼ်းႁဵတ်းသင်ၵေႃႈ ႁႂ်ႈမီးသတိ၊ ယူႇၵပ်းၼိူဝ်ႉၵပ်းတူဝ် ယူႇၵပ်းတူဝ်ၵပ်းၸႂ်ၼႃႇ မီးသတိ မီးသမႃႇထိ မီးသတိ မီးသမႃႇထိ တိုၼ်ႇတူဝ်ဝႆႉတႃႇသေႇ။ ယႃႇပေလိုမ်းတူဝ်ၼႃႇ။ ပေႃးလိုမ်းတူဝ် ပေႃးဢမ်ႇၶုၵ်းၸႂ်လႆႈတူဝ်ၵဝ်ႇ သမႃႇထိၵေႃႈႁၢႆဢႃႈ၊ ပိင်ႇၺႃႇၵေႃႈဢမ်ႇၵိူတ်ႇလႆႈ၊ ပိင်ႇၺႃႇၵေႃႈဢမ်ႇပေႃႇမႃးလႆႈ။ ဢၼ်ၵူၼ်းဢၼ်ပိူၼ်ႈမီးပိင်ႇၺႃႇ မေႃလၢတ်ႈမေႃၸႃ မေႃဢုပ်ႇမေႃလၢတ်ႈ မေႃႁဵတ်းမေႃသၢင်ႈ မေႃၶိုင်မေႃပွင်ၼႆႉ ၵွပ်ႈပိူဝ်ႈၼႂ်းႁူဝ်ဢွၵ်းဢေႃၶဝ်ၼႆႉ မီးသမႃႇထိလီၶႃႈဢေႃႈ။ ပေႃးၶဝ်မီးသမႃႇထိလီၼႆႉ ၶဝ်ၸဵၼ်းၸႃးႁေလၢတ်ႈဢွၵ်ႇမႃး ၶေႃႈၵႂၢမ်းၼိုင်ႈၵမ်း ၼိုင်ႈၵမ်း မီးၵႃႈၶၼ် မီးၵႃႈၶၼ်ယႂ်ႇလိူဝ်ၶမ်းၼႆႉ ၶေႃႈၵႂၢမ်းပိူၼ်ႈၼိုင်ႈၵမ်းၼၼ်ႉ ပိူၼ်ႈလၢတ်ႈဢွၵ်ႇမႃးၼႆႉ သမ်ႉပေႃးလီထွမ်ႇ သမ်ႉပေႃးမီးဢထိပ်ႉပႄႇ သမ်ႉပေႃးပဵၼ်တၢင်းႁူႉၵႂႃႇ ၵူႈၶေႃႈၵူႈၵမ်း။ ၵူၼ်းၸိူဝ်းၼႆႉၼႆႉ ၶဝ်မီးသမႃႇထိဢေႃႈ ၼႂ်းႁူဝ်ၶဝ် လူဝ်ႇလႆႈမီးသတိ လူဝ်ႇလႆႈမီးသမႃႇထိၼႃႇ။ ႁဵတ်းၵၢၼ်သင်ၵေႃႈယဝ်ႉ ၸႂ်ႉသတိ ၸႂ်ႉသမႃႇထိ ၵူႈၵေႃႉ ၵူႈၵူၼ်း ၵူႈတီႈ ၵူႈယၢမ်းၼႃႇ ႁႂ်ႈမီးသမႃႇထိ ႁႂ်ႈမီးသမႃႇထိ ႁႂ်ႈမီးသတိၼႃႇ။ မိူဝ်ႈၼႆႉတႄႉ တေပၼ် တေယွၼ်းႁႂ်ႈပေႃႈမႄႈပီႈၼွင်ႉၶဝ် ဢၼ်တီႈၶႃႈပၼ်ၵေႃႈ ၶႃႈတေပၼ်ဝႃႈ ႁႂ်ႈသူၸဝ်ႈ သိုဝ်ႉမၢႆၽူင်း 989 ဢမ်ႇၼၼ်ၵေႃႈ 899 ဢမ်ႇၼၼ်ၵေႃႈ 998 သႂ်ႇဝႆႉၼႂ်းၽူင်းသူၸဝ်ႈ။ သူၸဝ်ႈၵႂႃႇဝၢၼ်ႈတႂ်ႈမိူင်းၼိူဝ်ၵေႃႈ လွတ်ႈၽေးၼႃႇ၊ ႁေႃႈလူတ်ႉႁေႃႈၵႃးၵေႃႈ လွတ်ႈၽေး၊ ၵႂႃႇလႂ်ပႆလႂ် ၵႂႃႇလီမႃးလွတ်ႈ ၵႂႃႇႁွတ်ႈမႃးထိုင် ၽေးၵၢင်းယၢၼ်ၵၢင်း တႃႇသေႇၶႃႈဢေႃႈၼႃႇ။ ၶႃႈႁဝ်း လုင်းသရႃႇမိူင်းလီ ယွၼ်းသူးႁႂ်ႈသူၸဝ်ႈ ယူႇလီမီးငိုၼ်း မီးငိုၼ်းမီးၶမ်း ဢႃႇယုမၼ်ႈၶႂၼ်ယိုၼ်း ၵႂႃႇတၢင်းလႂ်ပႆတၢင်းလႂ် ႁႂ်ႈလွတ်ႈၽေးလွတ်ႈယၢၼ် ၽေးၵၢင်းယၢၼ်ၵၢင်း ၵူႈၵေႃႉၵူႈၵူၼ်း လႄႈ ႁႂ်ႈမီးသတိ မီးသမႃႇထိ ယႃႇလူင် ယႃႇလိုမ်းတူဝ် မိူဝ်ႈလႂ်ၶိင်ႇလႂ် တီႈလႂ်ၵေႃႉလႂ်ၵေႃႈ ယႃႇပေလိုမ်းတူဝ် ႁႂ်ႈလႆႈမီးသတိ မီးသမႃႇထိ ၵိုၵ်းတူဝ် ႁင်းၽႂ်ႁင်းမၼ်း ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။